မိူဝ်ႈၼႆႉၵေႃႈ ၼွင်ႉဢွမ်ႇတေဢွၼ်ဢူၺ်းၵေႃႉၶဝ် ၵႂႃႇၼင်ႈလူတ်ႉၾႆးၼႆၶႃႈၼႃႈ။ သူၼ်ၽႂ်တီႈဢမ်ႇပႆႇယၢမ်ႈၼင်ႈၼႆၶႃႈၼႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၼႆႉၵေႃႈ ၼွင်ႉလၢဝ်တေၵႂႃႇသိုဝ်ႉတူဝ်လူတ်ႉၾႆးၾႃႉၼႆၶႃႈၼႃႈ။ သူၼ်တူဝ်ၼွင်ႉဢွမ်ႇတႄႉ လူဝ်ႇထၢႆႇဝီႇတီႇဢူဝ်ႇ ဢမ်ႇတၼ်းၵႂႃႇသိုဝ်ႉၶႃႈ။ ဢၼ်ၼႆႉၶႃႈၼႃႈ ၵေႃႈလၢတ်ႈဝႃႈ ႁဝ်းတေၵႂႃႇတီႈလႂ်ၼႆႁေ ၵေႃႈဢဝ်ယိုၼ်ႈပၼ်ငိုၼ်းသေ ၶဝ်ၵေႃႈပၼ်ၵၢတ်ႉႁဝ်းမႃးယဝ်ႉၶႃႈ။ ဢၼ်ၼႆႉၶႃႈ လႆႈမႃးယဝ်ႉၶႃႈ သွင်ဢၼ်ၼႆၶႃႈၼႃႈ ၵေႃႈဢၼ်ဢၼ်ၶႃႈ။ ၵမ်းမႂ်ႇၵေႃႈ တေၶိုၼ်းၵႂႃႇတီႈၼႆႈၶႃႈၼႃႈ။ မိူဝ်ႈၼွင်ႉဢွမ်ႇပႆႇယၢမ်ႈၶီႇၼၼ်ႉၵေႃႈ ငူင်းငူင်းယူႇၶႃႈၼႃႈ။ တႄႇဝႃႈ ပေႃးမႃးၶီႇယဝ်ႉၵေႃႈ သိၼ်ႈဢွၼ်ႇၼႆၶႃႈၼႃႈ။ ၵေႃႈမႃးတႄႇႁႂ်ႈၵၼ်ၼႆၶႃႈ။ ပတူၵေႃႈတေပိုတ်ႇ ပေႃးဝႃႈဢမ်ႇတႄႇၼႆၼႆ ပတူတေဢမ်ႇပိုတ်ႇၶႃႈၼႃႈ။ ပိုတ်ႇယဝ်ႉၵေႃႈမႃးႁႂ်ႈၼႆ။ ၵမ်းၼႆႉၵေႃႈ တေၶိုၼ်းမႃးၶိုၼ်ႈၶူႈလႆၼႆၶႃႈၼႃႈ။ တေၵႂႃႇပႂ်ႉလူတ်ႉၾႆးတၢင်းၼိူဝ်ပုၼ်ႉၶႃႈ။ လူတ်ႉၾႆးယူႇတၢင်းၼိူဝ်ပုၼ်ႉၶႃႈၼႃႈ။ ၶူႈလႆမၼ်းၵေႃႈ ၵုင်းဝႃႈၵုင်း ၸၼ်ဝႃႈၸၼ်ဢေႃႈၶႃႈၼႃႈ။ ၼႆႉ လူတ်ႉၾႆးမႃးယဝ်ႉဢႃႈ ၵူႈၵေႃႉ ၼွင်ႉဢွမ်ႇ ၸၼ်လႆႈထၢႆႇၼႄၵေႃႉၶဝ်ၶႃႈၼႃႈ။ ဢၼ်ၼႆႉၶႃႈ ပေႃးဝႃႈမႃးထိုင်ယဝ်ႉၵေႃႈ ပေႃးလူဝ်ႇၶိုၼ်ႈၵမ်းလဵဝ်ယဝ်ႉၶႃႈ။ ၵူၼ်းၵေႃႈၼမ်ပေႉ ၸႂ်ဢမ်ႇတၼ်းလႆႈထၢႆႇဢီႈသင်ယဝ်ႉၶႃႈ။ ၼႆႉၶႃႈၼႃႈ တၼ်းလႆႈထၢႆႇဢိတ်းၵူၺ်းၶႃႈ။ ၼႆႉၵူၼ်းၼမ်ပေႉၸႂ်ၶႃႈၼႃႈ။ လႄႈၵမ်းၼႆႉၵေႃႈ မႃးထိုင်ယဝ်ႉၶႃႈ။ ၵမ်းၼိုင်ႈၵူၺ်းၵေႃႈ မႃးထိုင်ယဝ်ႉၶႃႈၼႃႈ။ ၵမ်းၼႆႉႁႃတၢင်းလူင်းငူင်းငူင်း။ ၼင်ႈလူတ်ႉၾႆးၾႃႉၼႆႉ ပေႃးဝႃႈဢမ်ႇႁူႉၸၵ်းတၢင်းလူင်းၼႆၵေႃႈ မၼ်းၵေႃႈ ၵႂၢင်ႈဝႆႉၵွၼ်ႇၼႃႈ ၵူႈၵေႃႉၼႃႈ။ ပႆလူင်းၶူႈလႆ မိူဝ်ႈၵႆႈ လိူၼ်ႈၶိုၼ်ႈၶူႈလႆ ၵမ်းၼႆႉ ပႆလူင်းၶူႈလႆၶႃႈ။ မႃးယဝ်ႉၵေႃႈ ၵမ်းၼႆႉမႃးသွတ်ႇၵၢတ်ႉမၼ်းတီႈၼႆႈၶႃႈ။ ဢၼ်ၼႆႉၵေႃႈ တေပၼ်ဢိုၼ်ၵိၼ်ႁေ မၼ်းၵေႃႈပိုတ်ႇပတူ ႁဝ်းၵေႃႈဢွၵ်ႇမႃးႁေၼႆၵေႃႈ